ဢေႃႈၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉၶဝ် တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းတင်းၶႃႈ တေမႃးသွၼ်လိၵ်ႈတႆး ယူႇတီႈတူဝ်မႄႈလိၵ်ႈတႆး 19 တူဝ် မႃး ႁဝ်းၵေႃႈႁဵၼ်းၸွမ်းၵၼ်ၶႃႈၼေႃႈ။ ၵ ၶ ง จ ษ ญ ต ธ ณ ป ภ ฝ ม ย ห ล ว ห อ ၶိုၼ်းမႃးဝႃႈၸွမ်းၵၼ်ထႅင်ႈပွၵ်ႈၼိုင်ႈၶႃႈ။ တူဝ်မႄႈလိၵ်ႈတႆး 19 တူဝ် ၵ ၶ ง จ ษ ญ ต ธ ณ ป ภ ฝ ม ย ห ล ว ห อ ယူႇတီႈတူဝ်မႄႈလိၵ်ႈတႆး 19 တူဝ်ၵေႃႈ ႁဵၼ်းၵႂႃႇယဝ်ႉယဝ်ႉလႄႈ ၸင်ႇၵွႆႈထူပ်းၵၼ် ဝီႇတီႇဢူဝ်ႇႁူဝ်ၼႃႈ ၶိုၼ်းတေမႃးသွၼ် ၵႂၢမ်းမၢၵ်ႇတူဝ်မႄႈလိၵ်ႈတႆး 19 တူဝ်ၶႃႈၼေႃႈ။ မႂ်ႇသုင်ၶႃႈ ပၢႆႉပၢႆး။